ၸိူဝ်းပီႈၼွင်ႉ ဝၢၼ်ႈၵမ်ႁႅင်လႆႈၵႂႃႇ ၼႆႉၼေႃႈ။ ပၢင်ပွႆးၽၢႆးႁိူဝ်း ပီႈၼွင်ႉထုင်ႉပူင်း ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်းၶဝ် ၸတ်းႁဵတ်းၵႂႃႇတီႈဝၢၼ်ႈၼွင်ၸၢင်ႉ ၸႄႈဝဵင်းတူၼ်ႈတီး မိူဝ်ႈဝၼ်းလိူၼ် 11 မူၼ်းလႄႈ တင်းလိူၼ်လွင်ႈ 1 ၶမ်ႈ ပီတႆး 2009 ၼီႈ တူၵ်းမႅၼ်ႈပီၶရိတ်ႉ 2015 ၼီႈ လိူၼ်ထူၼ်ႈ 10 ဝၼ်းထီႉ 28 လႄႈ 29 တႃႇ 2 ဝၼ်း။ ပွႆးၶႄႉၵၼ်ၽၢႆးႁိူဝ်းၼႆႉ ပဵၼ်ၾိင်ႈထုင်းပီႈၼွင်ႉၼႂ်းပူင်းၶဝ် မီးမႃးၸဵမ်ၵွၼ်ႇသေ ၸတ်းႁဵတ်းၽွင်းဢွၵ်ႇဝႃႇၵူႈပီပီ။ ပီၼႆႉၵေႃႈ လႆႈတင်ႈၸိုဝ်ႈႁူဝ်ၶေႃႈပွႆးဝႃႈ ၾိင်ႈထုင်းယႃႇပၼ်ႁၢႆ သိုပ်ႇသၢႆၸႂ်ၸိူဝ်ႉၸၢတ်ႈ ၽွမ်ႉႁူမ်ႈသူင်သိူဝ်းပၢင်ပွႆးႁိူဝ်းၼႆသေ ၶိုင်ပွင်ၸတ်းႁဵတ်းမႃး။ ၵဵဝ်ႇလူၺ်ႈလွင်ႈယိူင်းဢၢၼ်းလႄႈ လွင်ႈတၢင်းဢၼ်လႆႈၸတ်းႁဵတ်းပၢင်ပွႆးၼႆႉသေ လုင်းၸၢႆးသီႇႁႃႉ ၵေႃႉပဵၼ်ၼေႃႇတႅၼ်းၽွင်းပႃႇတီႇႁူဝ်သိူဝ်ဝဵင်းႁူဝ်ပူင်း ဢၼ်ပဵၼ်ပႃးတင်းၵေႃႇမတီႇၸတ်းႁဵတ်းပၢင်ပွႆးၽၢႆးႁိူဝ်း လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ပဵၼ်တႃႇပုၵ်းႁႂ်ႈတူင်ႉတိုၼ်ႇၶိုၼ်ႈၵၼ်ႁဵတ်းပွႆးၾိင်ႈထုင်းတႆးဝႃႈၼႆ။ ယိူင်းဢၢၼ်းႁဝ်းၶႃႈၼႆႉ မၼ်းမီးၸိူင်ႉႁိုဝ်ၼႆ ၸိူဝ်းမိူဝ်ႈၵပ်းပူႇပၼ်မွၼ်ႇၼၢႆးယႃႈႁဝ်းၶႃႈၼၼ်ႉၼႃႇၼေႃႈ၊ ပူႇမွၼ်ႇၼၢႆးယႃႈႁဝ်းၶႃႈ လႆႈပုၵ်းတင်ႈမႃး ၶွင်တူၼ်ႈတီးသေ သမ်ႉၽွမ်ႉႁူမ်ႈသူင်သိူဝ်းပၢင်ပွႆးႁိူဝ်း ယင်းပဵၼ်မႃးၵူႈပီ ၵူႈပီၼၼ်ႉ ႁဝ်းၵေႃႈမၼ်းႁၢႆၵႂႃႇလႄႈ ၶႃႈၵေႃႈ ပီ 2013 မႃးႁေ ဢွၼ်ႁဵတ်းမႃးပွၵ်ႈၼိုင်ႈၼေႃႈ။ ပီပူၼ်ႉမႃး ၶႃႈသမ်ႉလႆႈယူႇႁိူၼ်းသေၵေႃႈ ဢမ်ႇပဵၼ်ပၢင်ပွႆး ၶႃႈသမ်ႉထိုင်မႃးၶိုၼ်းၵေႃႈ ၵူႈၵေႃႉသမ်ႉ ပိုၼ်ႉတီႈလႆႈတူၵ်းယွၼ်းႁႂ်ႈဢွၼ်ႁဵတ်းၼႆ ၶႃႈၵေႃႈလႆႈဢွၼ်ႁဵတ်းပၼ်ထႅင်ႈၵမ်းၶႃႈၼႃႇၼေႃႈ။ ၵေႃႈဝႃႈမၼ်းပဵၼ်ပွႆးၾိင်ႈထုင်းႁဝ်း ယဝ်ႉၵေႃႈ တူၼ်ႈတီးၼႆႉ ပူၵ်းပွင်ၶႂ်ႈဝႃႈၸိူင်ႉႁိုဝ်ၼႆ ၵူၼ်းမိူဝ်ႈၵွၼ်ႇၼႆႉ ၶဝ်မီးတၢင်းယုမ်ႇယမ် ပေႃးဝႃႈႁဵတ်းႁိူၼ်းမႆႉပူၵ်ႇၼႆႉ တိုၼ်းႁဵတ်းယဝ်ႉၼႃႇ ၵိၼ်ၶဝ်ႈၼႃႇ လႆႈၶိုၼ်ႈၵိၼ်ၼိူဝ်ႁိူၼ်းဢၼ်မႂ်ႇ ႁဵတ်းဝႆႉၼၼ်ႉၵမ်းလဵဝ်ၼႃႇၼေႃႈ။ ၵေႃႈဝႃႈတၢင်းလႅတ်းၼမ်ႉၵတ်ႉ ထုင်ႉပိုၼ်ႉတီႈထုင်ႉပူင်းႁဝ်း ယၢမ်ႈမီးမႃးၸိူင်ႉၼၼ် တဵမ်ၽွင်ႈတူၼ်ႈတီးၵေႃႈႁဵတ်းၼၼ်ႁေၵေႃႈ ပေႃးဝႃႈႁဵတ်းဝၼ်းသွင်ဝၼ်းၵူၺ်းၼႃႇၼေႃႈ ၶႄႉၵၼ်ၼၼ်ႉၼႃႇၼေႃႈ ၶဝ်သၢင်ႈႁၢင်ႈလီၶဝ်သုင်ၼႆၵေႃႈ ပဵၼ်ပီႈပၼ်သူမၼ်းၼႃႇၼေႃႈ ႁဵတ်းတင်းမႆႉတင်းတွၵ်ႇဝႆႉၶႃႈၼႃႇ ယဝ်ႉၵေႃႈ ၶႄႉၶဵင်ႇၵၼ်ႁဵတ်းၼၼ်ၶႃႈ။ ပေႃးၽႂ်သုင်ၼႆၵေႃႈ လႆႈပၼ်သူမၼ်းႁမ်ႉၼမ်ၼၼ်ႉၼႃႇၼေႃႈ။ ပေႃးဝႃႈယဝ်ႉၵေႃႈ ၶဝ်တိုၼ်းတူၵ်းသူး သူးတွင်းပၼ်ၶိုၼ်း တၵႃႇၸဝ်ႈပွႆး ႁႂ်ႈၶွၼ်ႇႁႆႈၶွၼ်ႇၼႃးလီၼၼ်ႉၼႃႇၼေႃႈ သူးတွင်းႁႂ်ႈလႆႈၵိၼ် ၼမ်လိူင်ႇလိူင်ႇ လူလိူင်ႇလိူင်ႇၵၼ်ၼၼ်ႉၼႃႇၼေႃႈ။ မၼ်းပဵၼ်ၾိင်ႈထုင်းႁဝ်းၶႃႈ။ လုင်းၸၢႆးသီႇႁႃႉ လၢတ်ႈၼႄထႅင်ႈဝႃႈ ႁိူဝ်းဢၼ်ၶဝ်ႈပႃးၶႄႉၶဵင်ႇၵေႃႈ မီးယူႇ 42 လမ်း၊ ၼိုင်ႈလမ်းၼႆႉ တေမီးၵူၼ်းႁႃႈၵေႃႉ မီးပႃးတင်းႁိူဝ်းယိင်းလႄႈႁိူဝ်းၸၢႆး။ ဢၼ်ဢဝ်မိုဝ်းၽၢႆးၼႆႉ လႆႈၸႂ်ႉမႃႁႅင်းတႄႉတႄႉသေ ၵူၼ်းၽၢႆးႁူဝ်ႁိူဝ်းထိုင်ႁၢင်ႁိူဝ်း လူဝ်ႇမီးလွင်ႈၽွမ်ႉၵၼ် ၸင်ႇတေဢွင်ႇပေႉလႆႈ။ တီႈၼႂ်းလိၼ်မိူင်းတႆးႁဝ်းၶႃႈၼၼ်ႉ မၼ်းမီးၼွင်သွင်လုၵ်ႈၶႃႈၼႃႇ။ ၼွင်ႁႃးယႃႈ ၼွင်ၼိုင်ႈၼၼ်ႉ မၼ်းၶဝ်ၶႄႉတင်းၽၢႆႇတိၼ်ႁေၵေႃႈ ၼိုင်ႈႁိူဝ်းၼႆႉ မီးၵူၼ်းပၢၵ်ႇႁေၵေႃႈ လႆႈဢဝ်ၸဝ်ႉတၢင်းႁဝ်းမႆႉ ဢဝ်ၶႃၶႄႉၶႃႈၼႃႇ။ ၵေႃႈမၼ်းလၢၵ်ႇလၢႆးၼေႃႈ ပိုၼ်ႉတီႈထုင်ႉပေႃးၶႃႈ သမ်ႉၼမ်ႉ သမ်ႉမီး 6 လိူၼ် ႁႅင်ႈ 6 လိူၼ်ႁေ မၼ်းဝၢႆးၼၼ်ႉၼႃႇၼေႃႈ။ ယဝ်ႉၵေႃႈၶႄႉၵၼ် ယဝ်ႉၵေႃႈမၼ်းၶႄႉတင်းမိုဝ်းၶႃႈၼႃႇ။ ၶႄႉတင်းမိုဝ်းသေၵေႃႈ မၼ်းလႆႈဝႃႈ လႆႈထုတ်ႇဢဵၼ်ႁႅင်း ယႂ်ႇၼမ်တႄႉတႄႉသေ ဝၢႆးဝၢႆးတႄႉၼၼ်ႉ ၸင်ႇလႆႈပၼ်သူၼၼ်ႉၼႃႇ။ ၼႂ်းပၢင်ပွႆးႁိူဝ်းပီၼႆႉ ၶပ်ႉမၢႆပွႆးၽူႈၸၢႆးၼၼ်ႉ ႁိူဝ်းပီႈၼွင်ႉဝၢၼ်ႈပၢင်လူၼ်ႇ လႆႈသူးထီႉၼိုင်ႈ၊ ႁိူဝ်းပီႈၼွင်ႉဝၢၼ်ႈၵုၼ်သၢႆး သမ်ႉလႆႈထီႉသွင်၊ ၶပ်ႉမၢႆပွႆးၼၢင်းယိင်းၼၼ်ႉသမ်ႉ ႁိူဝ်းပီႈၼွင်ႉဝၢၼ်ႈတိုဝ်ႉႁိူဝ်း လႆႈထီႉၼိုင်ႈ၊ ထီႉသွင်သမ်ႉ ဝၢၼ်ႈသၢႆလႄးၶဝ် လႆႈႁပ်ႉၵႂႃႇသိုဝ်ႈၽႂ်မၼ်း ဢိၵ်ႇပႃးတင်းသူးတွၼ်ႈၼမ်ႉၸႂ် တင်းၼမ်တင်းလၢႆ။ တွၼ်ႈတၢင်းၸူးမႃး 5000 ၼႆဝႃႈၼေႃႈ။ ပေႃးဝႃႈၸိူင်ႉၼၼ်လႄႈ ႁဝ်းၶႃႈတေ ၸုမ်းတူဝ်ၼႆႉ တွၼ်ႈမႃးၸူး တူဝ်ၸုမ်းၸုမ်းၼႃႇၼေႃႈ။ ၶတ်းၸႂ်ၶႃႈ ၶတ်းၸႂ်ၶႃႈ တေမႃးၶႃႈယဝ်ႉ တေဢွၵ်ႇမႃးၶႃႈယဝ်ႉ တေဢွၵ်ႇမႃးၶႃႈ တေဢွၵ်ႇမႃးၶႃႈယဝ်ႉ ဢွၵ်ႇမႃးၶႃႈယဝ်ႉ ၶတ်းၸႂ်ၶႃႈ ၶတ်းၸႂ်ၶႃႈ မႃးတီႈၶႃႈ ၶတ်းၸႂ်ၶႃႈ။ ပီႈၼွင်ႉတႆး ၵူႈဢိူင်ႇၵူႈဝၢၼ်ႈ ဢၼ်မီးၼႂ်းဢိူင်ႇတမ်ႇၽၢၵ်ႇထုင်ႉပူင်း မိူၼ်ၼင်ႇ ဝၢၼ်ႈသၢႆလႄးဢွၵ်ႇ သၢႆလႄးတူၵ်း တူၼ်ႈမုင်ႈ ပၢင်လူၼ်ႇ ၵုၼ်သၢႆး ၼွင်ၸၢင်ႉ တိုဝ်ႉႁိူဝ်း ၼမ်ႉၵူတ်ႉ မူၺ်ႇတေႃႇ ပၢင်မွၼ်း ၵုင်းလၢင်း ၽၵ်းၵုမ်ႇ ၸဵမ်ၸိူဝ်းၼႆႉ တင်းသဵင်ႈတင်းမူတ်း 40 ပၢႆဝၢၼ်ႈ ဢွၼ်ၵၼ်ပႃးၵွင်ပႃးမွၵ်ႈသေ ပၼ်ႁႅင်းၸုမ်းၶႄႉၶဵင်ႇၶဝ် မူၼ်ႈမူၼ်ႈသိူဝ်းသိူဝ်း။ ၸၢႆးသီႇႁႃႉ သိုပ်ႇလၢတ်ႈၼႄထႅင်ႈဝႃႈ ႁူမ်ႈဝႃႈလႆႈႁၼ်ပီႈၼွင်ႉထုင်ႉပူင်းၶဝ် မူၼ်ႈမူၼ်ႈသိူဝ်းသိူဝ်း ၸွမ်းၾိင်ႈထုင်းၸိူင်ႉၼႆသေတႃႉၵေႃႈ ၽၢႆႇၼိုင်ႈၵေႃႈ ဢမ်ႇလိုမ်းပီႈၼွင်ႉၸိူဝ်ႉၶိူဝ်းတႆး ဢၼ်လႆႈတူၵ်းၵိၼ်းယွၼ်ႉပၢင်တိုၵ်းၵၼ်ယူႇ တင်းမိူင်းသူႈမိူင်းၼွင်လႄႈ ၼႂ်းပွႆးၼၼ်ႉ လႆႈဢွၼ်ၵၼ်မႃးႁွမ်းလူႇငိုၼ်း တႃႇၸွႆႈထႅမ်ၽူႈထူပ်းၽေးၶဝ်သေ တေသူင်ႇမိူဝ်းၸွႆႈထႅမ်ၼႆယဝ်ႉ။ ၸၢႆးမၢဝ်းၵေႃႉဢၼ်ယူႇဝၢၼ်ႈသၢႆလႄးၵေႃႈ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ဢိူင်ႇထုင်ႉပူင်းၼႆႉ 6 လိူၼ်လႆႈယူႇၼႂ်းၼမ်ႉ 6 လိူၼ်လႆႈယူႇၼိူဝ်ၵုင်း ၼႂ်းၶၢဝ်းတၢင်း 1 ပီ ၶဝ်လႆႈယူႇသဝ်းၵိၼ်သၢင်ႈ ပၢၼ်ၽဝသွင်ပိူင်သေ ႁိူၼ်းၼိုင်ႈလင်ၼႆႉ တေမီးပႃးတင်း ႁိူဝ်းလႄႈလေႃႉဝူဝ်း ဢမ်ႇၼၼ်ၵေႃႈ လူတ်ႉၵႃးလႄႈလူတ်ႉၶိူင်ႈ။ ၵူၼ်းဝၢၼ်ႈၵမ်ႈပႃႈၼမ် ႁဵတ်းၵၢၼ်ၽုၵ်ႇသွမ်ႈႁႆႈၼႃး မီးၾိင်ႈပၢတ်ႇၶဝ်ႈၼႂ်းၼမ်ႉၼႆၵေႃႈ ပဵၼ်ဢၼ်လၢၵ်ႇလၢႆးၶိုၵ်ႉတွၼ်းၼိုင်ႈဢၼ်။ ၵူၺ်းၵႃႈ ပီၼႆႉ ၼမ်ႉႁႅင်ႈမႃးလိူဝ်ပီၵၢႆ။ ဢေႃႈ ပေႃးလိူၼ် 6 လိူၼ် 7 ၼႆႉ ၼမ်ႉတေၶိုၼ်ႈၼေႃႈ။ ပေႃးလိူၼ် 11 12 ၸိူဝ်းၼႆႉၵေႃႈ လိူမ်ႈတေႁႅင်ႈၵႂႃႇၶႃႈ။ ၸႂ်ႉႁိူဝ်းၽွင်ႈ ၸႂ်ႉလူတ်ႉၽွင်ႈ။ ပေႃးမိူၼ်ၸိူင်ႉၵူႈပီၼႆႉ ပေႃးၶဝ်ႈၼႂ်းတႄႇၸႂ်ႉလူတ်ႉဢမ်ႇလႆႈ တႄႇပီၼႆႉ ၼမ်ႉႁၢမ်ႈႁႅင်ႈၼႆႁေ ၸွမ်းသဵၼ်ႈသၢႆတၢင်းၵေႃႈ လူတ်ႉၵေႃႈၸႂ်ႉလႆႈ ႁိူဝ်းၵေႃႈၸႂ်ႉလႆႈ ႁဵတ်းၼၼ်ၼႃႇ။ ပေႃးၶဝ်ႈႁႅင်ႈၵေႃႈ တၢင်းတႂ်ႈႁိူၼ်းမၼ်းတေႁႅင်ႈ ႁိူၼ်းၼႆႉ တေလႆႈႁဵတ်းဝႆႉသွင်ၸၼ်ႉၶႃႈၼေႃႈ။ ပေႃးၶဝ်ႈႁႅင်ႈၵေႃႈ ဝႆႉလူတ်ႉဝႆႉသင်ၵေႃႈလႆႈ၊ ပေႃးၶဝ်ႈၼမ်ႉၶိုၼ်ႈမႃးၵေႃႈ မၼ်းၸူဝ်ႈၵူၼ်းႁဝ်းၼႆႉၶႃႈၼႃႇ။ ပီၼႆႉတႄႉ ဢမ်ႇထိုင် ပီၼႆႉႁႅင်ႈဢေႃႈ။ ဢိူင်ႇထုင်ႉပူင်း မီးၽၢႆႇၸဵင်ႇၸၢၼ်းဝၼ်းဢွၵ်ႇဝဵင်းတူၼ်ႈတီး ၵႆၵၼ်မွၵ်ႈ 40 လၵ်း။ တင်းသဵင်ႈမီးမူႇဝၢၼ်ႈ 80 ပၢႆ၊ ၼႂ်းၼၼ်ႉ 60 ပၢႆၼႆႉ ပဵၼ်ဝၢၼ်ႈတႆးသေ ထႅင်ႈ 20 ပၢႆသမ်ႉ ပဵၼ်ပီႈၼွင်ႉပဢူဝ်း။ မၢင်ဝၢၼ်ႈၵေႃႈ တႆးလႄႈပဢူဝ်း ယူႇၶူၼ်ႉလေႃးလႄးၵၼ်။ မူႇဝၢၼ်ႈၸိူဝ်းၼႆႉ ၶဝ်ႈပႃးဝႆႉၼႂ်းၸႄႈဝဵင်းတူၼ်ႈတီး၊ ၸႄႈဝဵင်းသီႇသႅင်ႇ လႄႈ ၸႄႈဝဵင်းႁူဝ်ပူင်းၶႃႈယဝ်ႉ။ ၶဝ်ႈၸႂ်ၶႃႈ ၶဝ်ႈၸႂ်ၶႃႈ။